ဢေႃႈၶႃႈ မႂ်ႇသုင်ၶႃႈ ဢူၺ်းၵေႃႉၶဝ်။ ၼႂ်းဝီႇတီႇဢူဝ်ႇ ပွတ်းတွၼ်ႈႁဝ်းၼႆႉၵေႃႈ တေမႃးပိုၼ်ၽႄႈပၼ်တၢင်းႁူႉ ဢၼ်ၵဵဝ်ႇလူၺ်ႈလွင်ႈၵၢၼ်တတ်းတေႃႇဝီႇတီႇဢူဝ်ႇၶႃႈ။ ပရူဝ်ႇၵရႅမ်ႇ ဢၼ်ၵႂႃႇတေၸႂ်ႉတတ်းတေႃႇၼႆႉၶႃႈ တေပဵၼ်ၸိူဝ်းၵၼ်တူဝ်ၼႆႉၶႃႈ Adobe Premiere Pro 2019 ၼႆႉၶႃႈ ဢၼ်ပဵၼ်ၸႂ်ႉတိုဝ်းၵၼ်တင်းၵမ်ႇၽႃႇၼၼ်ႉၶႃႈ။ ၵွၼ်ႇႁဝ်းတေၶဝ်ႈတတ်းတေႃႇၼႆႉ ႁဝ်းမႃးႁူႉၸၵ်း ပရူဝ်ႇၵရႅမ်ႇမၼ်းၼၼ်ႉၵွၼ်ႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ တေပဵၼ်ၼႃႈတႃၶွင်ပရူဝ်ႇၵရႅမ်ႇ Adobe Premiere Pro 2019 ၶႃႈ ဢၼ်ဢပ်ႉတဵတ်ႉ ပွၵ်ႈလိုၼ်းသုတ်း ၼႂ်းပီ 2019 ၼႆႉၶႃႈ။ ၶႃႈ ၵေႃႈတေဢွၵ်ႇၼႃႈတႃၸိူင်ႉၼႆမႃးၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ New Project ၶႃႈ။ ယဝ်ႉၵေႃႈ တင်ႈၸိုဝ်ႈပရူဝ်ႇၵျႅၵ်ႉၶွင်ႁဝ်းၶႃႈ တႅမ်ႈသင်ၵေႃႈလႆႈ။ ယဝ်ႉၵေႃႈ ႁဵတ်းတီႈၵဵပ်းပရူဝ်ႇၵျႅၵ်ႉၶွင်ႁဝ်း။ ယဝ်ႉၵေႃႈ ဢူဝ်ႇၶေႇ မႃးယဝ်ႉၶႃႈ။ ဢၼ်ၼႆႉပဵၼ်ၼႃႈတႃၶွင် Premiere Pro ၶႃႈ တႃႇတေႁဵတ်းၵၢၼ်ၶႃႈ။ ၵမ်းၼႆႉ ႁဝ်းမႃးတူၺ်း ႁွင်ႈတၢင်းတႂ်ႈၼႆႉ ဢွၼ်တၢင်းၶႃႈ။ ႁွင်ႈတႃႇ Import ၾၢႆႇဝီႇတီႇဢူဝ်ႇၶွင်ႁဝ်းၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတၢင်းၼိူဝ်ၼႆႉၶႃႈ။ ဢၼ်ပိူင်လူင် ဢၼ်တေတႃႇတေၸႂ်ႉမၼ်းလႆႈ တေမီးယူႇသွင်ႁွင်ႈၶႃႈ။ မီး Project လႄႈတင်း Effect သွင်ဢၼ်ၼႆႉၵူၺ်းၶႃႈ။ ယဝ်ႉၵေႃႈ ၶိုၼ်ႈမႃးထႅင်ႈတၢင်းၼိူဝ် တေပဵၼ်ႁွင်ႈဝႆႉတႃႇ Preview ဝီႇတီႇဢူဝ်ႇၶွင်ႁဝ်း လႄႈတင်း မႄးပၼ် Effect ဝီႇတီႇဢူဝ်ႇၶွင်ႁဝ်း လႄႈတင်း မႄးပၼ်သဵင်ဝီႇတီႇဢူဝ်ႇၶွင်ႁဝ်းၶႃႈ။ ၼႂ်းပိူင်လူင် ဢၼ်တေၸႂ်ႉမၼ်း တေမီးယူႇသၢမ်ဢၼ်ၼၼ်ႉၵူၺ်းၶႃႈ။ ယဝ်ႉၵေႃႈ မႃးတူၺ်းထႅင်ႈႁွင်ႈၼိုင်ႈ ၼႂ်းႁွင်ႈတႃႇ Preview ဝီႇတီႇဢူဝ်ႇၶွင်ႁဝ်း ၼႂ်း Timeline ၶႃႈ။ ဢၼ် Timeline ၶွင်ႁဝ်း တတ်းတေႃႇ ႁဝ်းတေမႃး Preview တူၺ်းတီႈၼႆႈၶႃႈ။ ယဝ်ႉၵေႃႈ မႃးတူၺ်းထႅင်ႈႁွင်ႈသုတ်းထၢႆႉ ဢၼ်ၼႆႉတေပဵၼ်ႁွင်ႈ Timeline ၶွင်ႁဝ်း တႃႇဝႆႉတတ်းတေႃႇဝီႇတီႇဢူဝ်ႇၼၼ်ႉၶႃႈ။ ယဝ်ႉၵေႃႈ မႃးတူၺ်းႁွင်ႈလဵၵ်ႉလဵၵ်ႉၼႆႉ တေပဵၼ်ႁွင်ႈၶိူင်ႈမိုဝ်း တႃႇတေၸႂ်ႉၵၢၼ်ၼႂ်း Timeline ၶႃႈ။ ၼႃႈၶႃႈ ဝီႇတီႇဢူဝ်ႇႁူဝ်ၼႆႉၵေႃႈ ဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။